ယႃႇပေဢုပ်ႇလေႃႈ ယႃႇပေဢုပ်ႇၵေႃႈ မၼ်းယူႇၼႂ်းၼႆႉသဵင်။ ဢိူဝ်ႈ ဢၢႆႈသၢင်ႇ ၶႂ်ႈမႃးဢၢႆႈသၢင်ႇၼေႃႈ။ ဢေႃႈ မႃးၵၼ်ၵေႃႈ ပူႇဢေႃႈ။ ဢိူဝ်ႈ မိူဝ်ႈၼႆႉၵေႃႈ ပဵၼ်ဝၼ်းၽိတ်ႈ ၸမ်တေထိုင် လိူၼ် 3 ဝၼ်း မိူဝ်ႈၽုၵ်ႈၼႆႉၼေႃႈ။ ဢေႃႈ ပေႃးၼၼ်ၵေႃႈ ဢၢႆႈလုၵ်ႈဢၢႆႈလၢၼ်ၶဝ်တႄႉ ဢမ်ႇမႃးၼေႃႈ။ ဢၢႆႈမေးမႂ်းၵေႃႈ ဢမ်ႇမႃးၼေႃႈ။ ဢေႃႈ မေးၶႃႈတႄႉ ယူႇႁွင်ႈဢေႃႈ။ ဢိူဝ်ႈ ပေႃးၼၼ်ၵေႃႈ ႁဵတ်းၵုသူဝ်ႇၵေႃႈ လႆႈႁူမ်ႈၵၼ်ၼႃႇၼႃႇ။ ဢေႃႈ မႂ်းမႃးၵေႃႈ လဵဝ်ၵေႃႈ မၼ်းၼေႃႈ ႁပ်ႉၵုသူဝ်ႇတႄႉၵေႃႈ ဝႆႉလႆႈၼႃႇ။ ဢေႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းၽိတ်ႈ ၽုၵ်ႈၵေႃႈ ပဵၼ်လိူၼ် 3 မူၼ်းၼႆၼေႃႈ။ မီးလုၵ်ႈမီးသူမီးလၢၼ် လႆႈမႃးလူႇမႃးတၢၼ်း လႆႈမႃးၵၼ်ႇတေႃးပူႇၸေႃႇ ၽုၵ်ႈၵေႃႈပဵၼ် လိူၼ် 3 မူၼ်းၼႆၼေႃႈ။ ပဵၼ်ဝၼ်းၼႆႉ ၶဝ်ႈယၢပ်ႇၵူႈၼႆလႃႇ ၼွင်ႉၽူႈၼေႃႈ။ ဢေႃႈ ၶဝ်ႈယၢပ်ႇၵူႈလိူၼ် 3 မူၼ်းၼႆလႄႈ တၢင်းလီ ဢၼ်တီႈမႂ်းလႆႈႁဵတ်းၼႆႉၵေႃႈ ႁႂ်ႈလႆႈၽဵင်ႇပဵင်းၵၼ် ၵေႃႈတေယွၼ်းသူးပၼ်လုၵ်ႈပၼ်လၢပ်ႈမႂ်း မိူဝ်ႈၼႆႉၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းလီဝၼ်းငၢမ်း ဝၼ်းႁူမ်ႇဝၼ်းႁၢမ်းလႄႈ မီးလုၵ်ႈမီးလၢၼ်ၵေႃႈ လႆႈမႃးၵၼ်ႇတေႃးၵဝ် ၵေႃႈႁႂ်ႈမႂ်းလႆႈယူႇလီၵိၼ်ဝၢၼ် ၶႅၼ်းၶျၢမ်းသႃႇ ၽေးလူင်ၽေးႁူင်ၽေးလၢပ်ႇၽေးမၢပ်ႇၽေးမႆ ၽေးတုၵ်ႉၽေးၸႂ်ၼႆႉၵေႃႈ ႁႂ်ႈလႆႈၵႂႃႇၵႆၵႆလိုၵ်ႉလိုၵ်ႉ ႁႂ်ႈမႂ်းၵေႃႈလႆႈယူႇလီၵိၼ်ဝၢၼ် ၶႅၼ်းၶျၢမ်းသႃႇ ယႃႇပေမီးတၢင်းၽိတ်းတၢင်းမႆႈ တၢင်းယၢပ်ႇၸႂ်သင်ၼႃႇ တူၺ်းလုၵ်ႈလၢၼ်ၼႆႉ။ သႃႇထုၶႃႈ။ ဢေႃႈ ၵူယူႇၵေႃႉလဵဝ်ၵူၺ်းၶႃႈ။ ဢိူဝ်ႈ ဝႃႈယူႇၵေႃႉလဵဝ်ၼႆ သူဝႃႈ တၢင်းလင်ၼႆႉမႃး။ ဢေႃႈ ၵေႃႈ ၵိၼ်ၶဝ်ႈယဝ်ႉၼႆ ပူႇ။ ဢိူဝ်ႈ ၵိၼ်ယဝ်ႉၵေႃႈလႆႈ။ ၵိၼ်ၽၵ်းၶၼ်ႁူႉၶႃႈၼေႃႈ။ ဢိူဝ်ႈ ၵိၼ်ၽၵ်းၶၼ်ႁႆႈဝႃႈမႂ်း။ ဢေႃႈ ၶႂ်ႈၼႆသူၼၼ်ႉၼႃႇမႂ်းၵေႃႈ။ ဢေႃႈ ၽၵ်းၶႂ်ႈႁၼ် ၸၢၼ်ႇဢိၼ်ႇၵေႃႈ ၶႂ်ႈႁၼ်ဢိၼ်ႇၼၼ်ႉၼႃႇမႂ်း။ ဢေႃႈ ၼႆႉ ပေႃးမၼ်းမီးတႆးၵေႃႉတႆးသင်ၵေႃႈ မၼ်းၵေႃႈ မႃးထႅင်ႈၵၼ်လႄႈၼႃႇ။ ဢေႃႈ ဢေႃႈ။ ၼႆႉၵေႃႈ မၼ်းၶမ်ႈမၼ်းလိုၵ်ႉၵေႃႈလႄႈ ၵေႃႈတေဢဝ်ၶဝ်ႈမုၼ်းၼႆႉ ၵႂႃႇၸူးၼၢႆးသူၵၼ်ပႃးၼၼ်ႉၼႃႇ။ ဢေႃႈ။ ၼၼ်ႉၵေႃႈ ႁႂ်ႈယူႇလီၵိၼ်ဝၢၼ် ဝႆႈႁႃႉ ႁႂ်ႈယၢဝ်းၼႃႇ။ ၼေႃႈ။ ၼၢႆးသမ်ႉမႃးလႄႈ ၼင်ႈၸွမ်းၵူၶႃႈလႃႈ။ ဢေႃႈ ၼၢႆးသူမီးဢႃႇသိၵႂႃႇ ၽၵ်းၽၼ်ၼၢႆးတၢၼ်း။ ဢေႃႈ။ မီးၵေႃႉၵေႃႉလဵဝ်ၵေႃႈ ဢေႃႈ မႃးဢဝ်မူၺ်ႉယၢၵ်ႈၵႂႃႇမႃးဢိတ်းၼိုင်ႈမႃး။ ဢေႃႈ။ ၶဝ်ၵေႃႈ လုၵ်ႈလၢၼ်ၶဝ်မႃးလႄႈ မူၺ်ႉယၢၵ်ႈဝႆႉၸူးတႄႉမႃး။ ဢေႃႈ မီးယၢၵ်ႈ ၼႃႇ လွႆးလွႆးဢႃႈ ၵေႃႈမႃးၵႅၼ်ႇဢေႃႈ။ ၼႃႇ မၼ်းၵေႃႈ မႃးလႄႈ ၵေႃႈ တႄႉၵေႃႈ ဢၢႆႈလိူၼ်ဢၢႆႈလၢဝ်လူး ၵမ်ႈၼွင်ႉၶႃႈလူး ၵမ်ႈၼွင်ႉ တေၸႂ်ႉၼႃႇ တေလႆႈယိၼ်းသဵင်ၵေႃႈ လႆႈဢုပ်ႇၵေႃႈ ဢုပ်ႇၵေႃႈ မီးယူႇၼႂ်းၼႆႉ သဵင်။